ၼႆႉၼႃႇ ၼႆႉ ပိူၼ်ႈႁၼ်ၼႃႈႁၼ်တႃၵၼ် တူဝ်ပႃးၶွၼ်ႉၼႆႉ လမ်းၵၼ်တႄႉ လၢႆၼေႃႈ။ ဢမ်ႇလႆႈထူဝ်းႁႃ။ တၢင်ႇဝႃႈ မိူဝ်းႁွတ်ႈမိူဝ်းၽႅဝ် ၵႂႃႇႁွတ်ႈမိူဝ်းၽႅဝ် ၵႂႃႇႁွတ်ႈမိူဝ်းၽႅဝ်ၵေႃႈ မႃးပဵၼ်ႁိူၼ်းႁဝ်းၼႆႉ ႁင်းၵူၺ်းၶႅၼ်းဢိတ်းၼေႃႈ။ ႁဝ်းယူႇဝၢၼ်ႈၼႂ်းမိူင်းၼႆႉၼႆႉ ၵေႃႈဢုပ်ႇၵၼ်လီလီၵၼ် ထိုင်ၼၼ်ႉမႃးဢုပ်ႇၵၼ်ၼႆႉၼေႃႈ။ ၵမ်းၸႂ်သႂ်ႇႁႅင်း ၵမ်းၼိူဝ်ႉႁႃးၶႅမ်ႉမႃး ၽၵ်းၵပ်းလႃႈႁႃႉ ဢမ်ႇမီးဢိူဝ်ႈ။ ၼၼ်ႉၼႃႇ။ ဝႃႈတႄႉဝႃႈလဵၼ်ႈၵေႃႈ သြႃႇပိုတ်ႇၵွင်ႈၼႃႈသြႃႇလေႃႇ ႁႃးတေလႆႈတွင်းၵၼ်မႃး ပဵၼ်တႆးၵေႃႉၵၼ် ၽၢတ်ႇၵၼ်မႃးႁိုင် တႅမ်ႈလိၵ်ႈလႃႇၵၼ် ဢုတ်ႇတႃႇသေႇမႃး ၸွင်ႇမိူၼ်မိူဝ်ႈႁႃးလဵင်ႉၵႂၢႆးၵေႃႈ ဢမ်ႇၸႂ်ႈ။ ၽၢတ်ႇၵၼ်မႃးႁိုင် ႁဝ်းၵေႃႈ ဢၼ်လႆႈႁၼ်ၼႃႈႁၼ်တႃ ဢုပ်ႇၵၼ်ဢေႃႈ။ သၢဝ်ပိူၼ်ႈႁႂ်ႈၽွင်ႈ ယူႇလီၵိၼ်ဝၢၼ်ၼႆႉ ပိူၼ်ႈႁႂ်ႈၽွင်ႈၼႆ ဢုပ်ႇၵၼ်ဢေႃႈ။ မၼ်းထၢင်ႇႁႃးမိူၼ်မိူဝ်ႈၼၼ်ႉၵႃႈ မိူဝ်ႈၼၼ်ႉ ႁႃးၵႂႃႇၵဵပ်းႁူၵ်းၵႂၢႆး ႁႂ်ႈမႃးၵူႈၵိၼ်ၵပ်းလဝ်ႈၶႃႈၼႃႇ မႃးၵူႈၵိၼ်ၵပ်းလဝ်ႈ။ မိူဝ်ႈလဵဝ် ပေႃးႁႃးလူင်းလႅင်းမႃးလႄႈ ၵေႃႈလႃႇႁူဝ်ႁၢဝ်ႈတႄႉတႄႉ။ မိူဝ်ႈလဵဝ်ၼႆႉ ႁႃးဢမ်ႇၵိၼ်ဢဝ် ႁူၵ်းဝူဝ်း ႁူၵ်းၵႂၢႆးၵပ်းလဝ်ႈၼႃႇ ႁႃးၵိၼ်ၼိူဝ်ႉဢိူဝ်ႈ မိူဝ်ႈလဵဝ်ၼႆႉ။ မိူဝ်ႈၼၼ်ႉတႄႉ ဢမ်ႇမီးဢွင်ႇၼႃႇ မေႃသြႃႇဝႃႈ လဵင်ႉၵႂၢႆးၸွမ်းၵၼ်။ ၵမ်းၼႆႉ သြႃႇမႃးထၢင်ႇၽိတ်းႁႃးဝႃႈ ႁႃးပဵၼ်ၶူဝ်းၶဵဝ် တင်းတင်းတီႈႁႃးပဵၼ်ၵူၼ်းမိူင်းမိူၼ်ၵၼ် ၵဝ်ႁဵတ်းၼၼ်ၼႃႇ ႁႃးဝၢင်းၼႆႉ။ ၵူၼ်းၼႂ်းသွင်ႇတိၵ်ႉတွၵ်ႉၼၼ်ႉ မၼ်းပဵၼ်ၵူၼ်းၸႂ်လီ မႃးၼႃႇ ၸိုဝ်ႈၸၢႆးယွတ်ႈ ပိူၼ်ႈပေႃးလႃႇမိူဝ်ႈဝႃးၼၼ်ႉ။ ပီႈယွတ်ႈ ပႃးဢမ်ႇပေႃးၸႂ်ၼႆႉ ၼွင်ႉၸၢႆးၶႃႈ ယူႇတၢင်းလင်ၼၼ်ႉၼႆႉ ၸိုဝ်ႈၽဵတ်ႉ ၸိုဝ်ႈလၢႆး ၸိုဝ်ႈတိၵ်ႉတွၵ်ႉ။ မီးသင်ၵေႃႈ ႁဝ်းၵေႃႈဢုပ်ႇၵၼ် ပိုၵ်ႉသႃၵၼ်ၼေႃႈ မၼ်းယဝ်ႉလီလီၵၼ်မူတ်းဢႃႈ။ ပိူဝ်ႈပွင်ႉႁဝ်းလႃႇၵၼ်ၵေႃႈ ဢသၢၵ်ႈႁဝ်းၵေႃႈ မၼ်းတဝ်ႈတီႈလႃႇၵၼ် မၼ်းပူၼ်ႉၵႂၢမ်းလႃႇလႄႈ မၼ်းဢုပ်ႇၵႂႃႇႁင်းတီႈလီလီၽွင်ႈဢႃႈ ၸၢမ်ႇငႅမ်ႇၵၼ်ၼႆႉ ႁင်းပိူၼ်ႈမၢၵ်ႈပိူၼ်ႈမီးၼႆႉ ႁင်းပိူၼ်ႈလွႆးၼႆႉ တႄႉယိၼ်းမိူင်းႁဝ်းၼႆႉ မိူဝ်ႈလဵဝ်ပိူၼ်ႈၵႃႉၼႆႉ ၼႆႉႁူမ်ႇမႃး မႃးၵႃႉမႃးၶၢႆ ဢၼ်ၼႆႉၶၢႆလီဢိူဝ်ႈၼႆႉ ၶႅၼ်းယိၼ်းဢိူဝ်ႈ ၼႄႉၼမ်းမၼ်းၽွင်ႈ တေၽုၵ်ႇႁၢင်ႈၼႄႇၼႆႉ ၽုၵ်ႇၶူဝ်ႇၶဵဝ်ၼႆႉ ၶဝ်ႈၶူတ်ႉၼႆႉ ၶဝ်ႈၶႄႇၼႆႉ ၼႆႉ ၶၢႆလီဢိူဝ်ႈၼႆႉ ၶႅၼ်းယိၼ်းၼႃႇ တၢင်ႇဝႃႈတႄႉ တေႁႂ်ႈမိူဝ်းဢိူဝ်ႈ။ ပီႈယွတ်ႈ ဢၼ်ပဵၼ်ဢၢႆႈဢၼ်မႃးလၢမ်းမိူဝ်ႈဝႃးၼၼ်ႉ ႁဝ်းႁူႉၸၵ်းၵၼ်ပူၼ်ႉမႃး 5-6 ပီၼႆႉၼႆႉ။ ဢီႈသင်ဢႃႈ ယႃႈလမ်ဢႃႈ ယႃႈမႃႉ ဢီႈသင်ဢႃႈ ၼႆႉၵေႃႈ မႂ်းသူၼ်ယႃႈလမ်ယဝ်ႉ ၶၢႆလီၼေႃႈ။ လုင်းမူၼ်းၸႂ်ၶႃႈ လုင်းမူၼ်းၸႂ်ၶႃႈ ႁဵတ်းသူၼ်ၶဝ်ႈၵၢပ်ႇဢႃႈၶႃႈ ႁဵတ်း ၽႂ်ႁဵတ်းသူၼ်ၶဝ်ႈၵၢပ်ႇ ႁဵတ်းသူၼ်ယႃႈလမ် မႃးတင်ႈၵႃးၵေႃႈဢမ်ႇလူဝ်ႇမႄး ပေႃးႁဝ်းႁဵတ်းသူၼ်ၶဝ်ႈၵၢပ်ႇၸိုင် ႁဝ်းသမ်ႉသိုဝ်ႉၵႃႈ သမ်ႉၶၢႆပေႃး တၢင်းၵေႃႈသုမ်ႇမႄး ပၼ်ႁႃၶၢႆၵေႃႈယၢပ်ႇ လဵင်ႉ ႁဝ်းမႃးဢဝ်လဵင်ႉမူဝႆႉ ဝႃႈၼႆ ယင်းၸႂ်လမ်ၶႃႈၼၼ်ႉ။ ဝႆႉၼႃႇ ပိူၼ်ႈၼၼ်ႉတႄႉဢႃႈ ဝႃႈယူႇမိူင်းႁဝ်းဢႃႈ ပိူၼ်ႈၸႃႉၽုၵ်ႇၶဝ်ႈၽုၵ်ႇ ႁဵတ်းႁႆႈႁဵတ်းၼႃး ႁဝ်းၽုၵ်ႇသူၼ်ၼႆႉ 1 ပီလႆႈႁႃႈႁေႃႇဝႆႉတႄႉ ယႃႇဢဝ်ႁဵတ်းၼႃး ယဝ်ႉၵေႃႈ တၢင်းၵေႃႈဢမ်ႇလူဝ်ႇမႄးၼေႃႈ။ ၼၼ်ႉ ႁႂ်ႈမၼ်းၸႂ်ႈၽုၵ်ႇၶဝ်ႈၵၢပ်ႇ တိၵ်းတိၵ်း ၸိူင်ႉႁႂ်ႈမၼ်း ၸႂ်ႈဝႃႈ တေတွပ်ႇလီ ဢမ်ႇတွပ်ႇလီ တင်းတင်း တေႁူႉၸၵ်းၵၼ်ၼႆ မၼ်းတေမႃးဝႃႈၸိူင်ႉႁိုဝ်ၼႆ။ မၼ်းပဵၼ်ၵူၼ်းၶီႈလဝ်ႈဢႃႈ မၼ်းပဵၼ်ၵူၼ်းၵိၼ်လဝ်ႈၶၢဝ်ဢႃႈ မၼ်းႁႆႇလဝ်ႈတိၵ်းတိၵ်းၼၼ်ႉ ပေႃးမႃးၺႃးၶႃႈ ပေႃးမႃးၺႃးၶႃႈ ၸင်ႇမႃး မၼ်းလႃႇတိၵ်းတိၵ်းဝႃႈ တွမ်ႁၼ်ထၢင်ႇႁၼ်ထၢင်ႇ ၶႃႈလူင်းဝီႇတီႇဢူဝ်ႇၵေႃႈ မၼ်းလႃႇ မႃးႁႃဝႃႈ ၸႂ်ႉၸိုဝ်ႈယွတ်ႈ ၸိုဝ်ႈယွတ်ႈၼႆႉ ၵူ เสียหายหมด ၼၼ်ႉ ဢသၢၵ်ႈတင်းလဵၵ်ႉ ႁႂ်ႈပီႈယွတ်ႈၵွၼ်ႇၼၼ်ႉ မၼ်းၸိုဝ်ႈယွတ်ႈၸၢႆးၼႆႉၼၼ်ႉ မၼ်း မိူင်းလူမ်ႉလူတ်ႉၼၼ်ႉ မၼ်းဢဝ်မၢႆလဵၵ်ႈပၼ်းၶျီး သူင်ႇမႃးပၼ်ၶႃႈ ႁႂ်ႈၶႃႈၸွႆႈၵႂႃႇ 500 ၶႃႈဢဝ်သူင်ႇၼႆ ၸင်ႇမႃးႁႂ်ႈတူၺ်းလႄႈ ၶဝ်ပဵၼ်ၸုမ်းသဵင်ထႅင်ႈႁႅင်းမႂ်ႇ ၶဝ်ပဵၼ်ၸုမ်းလဵဝ်ၵၼ်ၼႃႇ တင်းလဵတ်ႈယႂ်ႇတႅမ်ႈပိုၼ်းၶဝ် ၶဵတ်ႉလႃးၶဝ် ၼၢင်းမျႃႉၸိင်ႇၶဝ်ၸိူဝ်းၼႆႉ ဢၢႆႈဝၼ်းၶဝ်ၸိူဝ်းၼႆႉ ၶဝ်ပဵၼ်ၸုမ်းလဵဝ်ၵၼ်ၼႃႇ ၶဝ်မႃးလွၵ်ႇလႃႇႁဝ်းၸိူဝ်းၼႆႉ ၵႃႈပဵၼ်ၼႃႇ ၼႆႉၶႃႈၸင်ႇဢဝ်ၶႅပ်းႁၢင်ႈၶိုၼ်ႈလႃႇၶႃႈမႃးတီႈၼႆႈလူး။ ပေႃးမၼ်းလႃႇၶႃႈမႃးတႄႉ ၶႃႈဢမ်ႇႁဵၼ်းၼႆ။ ယူႇလၢႆလၢႆ ပေႃးၶႃႈပဵၼ်ၶူဝ်းၶဵဝ် ၶဝ်ယိုဝ်းၵၼ်ၵေႃႈ မႃးလႃႇၶႃႈဝႃႈမေႃး ၵဝ်ၼႃႇၼေႃႈ။ ၸွင်ႇဢၢႆႈဝၼ်းၶဝ်ၼႆႉ ၶူဝ်းၶဵဝ်ၼႆႉ ဝႆႉဢေႃႈ တူဝ်မိူဝ်ႈလဵဝ် ပေႃးၶႃႈၵေႃႈႁဵတ်းဝႃႈ ၶႃႈဢမ်ႇပေႃးၶဝ်ႈၸႂ်ၶႃႈ။ မၼ်းမႃးလႃႇၶႃႈတႄႉတႄႉၼၼ်ႉ ပေႃႈၶႃႈၼၼ်ႉ မၼ်းပဵၼ်ၶီႈယႃႈ ႁႂ်ႈပိူၼ်ႈၺွပ်းၵႂႃႇ ၶူဝ်းၶဵဝ်ၺွပ်းၵႂႃႇ မၼ်းဢမ်ႇမီးငိုၼ်းထုၵ်ႇဢႃႈ။ မႃး ပေႃးႁဝ်းထုၵ်ႇၵႂႃႇၼႆ ႁမ်ႉၶိုၼ်းမႃးၺွပ်းထႅင်ႈၼႃႇ။ ပီၵၢႆၵေႃႈ ၺွပ်းၵႂႃႇ ဢဝ်ထုၵ်ႇဢွၵ်ႇမႃး ႁမ်ႉမႃးႁၢႆႇထႅင်ႈ ပေႃးတၼ်းဝႃႈ ႁဝ်းႁဵတ်းၵၢၼ်ပၼ်ၶူဝ်းၶဵဝ်ႁႂ်ႈၶဝ်ဝႃႈ ႁဝ်းဢမ်ႇမီးငိုၼ်းဢႃႈ သူဢဝ်သွၼ်ၵႂႃႇလႄႈၼႆ ဢဝ်ႁဵတ်းသိုၵ်းၵၼ်ၼႃႇ ဢဝ်ႁဵတ်းသိုၵ်းၵၼ် ၵမ်းၼႆႉ ၶႃႁမ်ႉမႃးဢွၵ်ႇ ႁမ်ႉမႃးလႃႇၶႃႈ တိၵ်းတိၵ်းၼႆႉ ဢၢႆႈဝၼ်းၼႃႇ တူပ်းၶႃလဝ်းႁႂ်ႈၶႂ်ႈယဵပ်ႇႁူဝ်ၶႃႈ ၶႂ်ႈယဵပ်ႇႁူဝ်ပေႃႈၶႃႈၼႆဝႃႈၼႃႇ။ ၶႃႈဢဝ်ၶိုၼ်ႈမႃးတိၵ်းတိၵ်းၼႃႇ ဢမ်ႇၸႂ်ႈဝႃႈၶႃႈဢမ်ႇႁူႉႁၢင်ႈ မၼ်းပဵၼ်ၸိူင်ႉၼၼ်ၼႆႉ ဢၢႆႈဝၼ်းၼႆႉ ပေႃးဝႃႈၽၢႆႇလင်ၼႆႉ ၶဝ်ၵေႃႇၵႃႇသႄႇႁႂ်ႈၶဝ်ၽိတ်းၵူၼ်းၼၼ်ႉ လင်လင် ၸိုဝ်ႈသဵင်ၶဝ်တေလင်ၸွမ်း ယူႇထုပ်ႉၶဝ်တေလင်ၸွမ်းၼၼ်ႉၼႃႇ။ ၵူၼ်းတူၺ်းယူႇထုပ်ႉၶဝ်တင်းၼမ် မိူဝ်ႈၵႆႈလႃႇၶႃႈၼၼ်ႉ ၶႃႈႁၼ် မၼ်းပႆႇပေႃးမႅၼ်ႈထၢတ်ႈၶႃႈလႄႈ မၼ်းၶႃႈပႆႇၶႂ်ႈ ဢဝ်လူင်း ပေႃးၶႃႈဢဝ်လူင်းၼႆ ၵွႆမူတ်းၵၼ်ၼႃႇ။ မိူင်းမိတ်ႈၼႆႉ မိူဝ်ႈလဵဝ်ၵေႃႈ ပိူၼ်ႈႁူႉၶၢဝ်ႇၼႃႇ ပရမၢၼ်း 1 ဝၼ်း 1 ဝၼ်းၵေႃႈ လႆႈႁဵတ်းသိုၵ်း။ သေတီႈ ႁဵတ်းတီႈႁိုဝ်လႆႈၼႃႇ ႁဝ်းႁွပ်ႇၶူၼ်း ႁဝ်းႁွပ်ႇယေး ႁဝ်းမႃးလႆႈၵေႃႈ ဢမ်ႇၸႂ်ႈ ပေႃးသူယၢမ်ႈမိူဝ်းႁၼ်လွၵ်းလူင်ၼၼ်ႉ ဝၢၼ်ႈႁဝ်းၼၼ်ႉ ႁိူၼ်းႁဝ်းၼၼ်ႉ ႁဵတ်းဝႆႉသွင်လင်ၼၼ်ႉ လင်ပဵၼ်လၢၼ်ႉ လင်ပဵၼ်ႁိူၼ်းၶႅမ်ႉၶႅမ်ႉၼၼ်ႉ ၸွင်ႇႁဝ်းတေႁွပ်ႇႁိူၼ်းႁဝ်းမႃးၸူးၶူဝ်းလၢႆးလႆႈၵေႃႈ ဢမ်ႇၸႂ်ႈ။ ၼၼ်ႉၶႃႈၼႆႉ ပေႃးႁဝ်းႁွပ်ႇႁိူၼ်းႁဝ်းမႃးၸူးၶူဝ်းလၢႆးလႆႈ ဢၢႆႈဝၼ်းပၼ်မႃးလႆႈ ငိုၼ်းတၢၼ်ႇၶူဝ်းၵၼ်ၵေႃႈ ႁဵတ်းႁိူၼ်း 130,000 ၼႃႇ ၵဝ်မႃးၵမ်းလဵဝ်ဢႃႈ။ မိူဝ်ႈလဵဝ်ၼႆႉ ပေႃႈႁဝ်းၼႆႉ ဢသၢၵ်ႈလႆႈ 61 မိူဝ်ႈ သိုၵ်းၶူဝ်းၶဵဝ်လဵင်ႉၶဝ်ႈဝႆႉ ၵူၼ်းမိူင်းလဵင်ႉၶဝ်ႈဝႆႉၼႃႇ ယႃႇၵႃႈငိုၼ်းၵေႃႈ ဢမ်ႇလူဝ်ႇၸွႆႈဢႃႈၼႃႇ။ ယိူင်ႈလႄႈ ပိူၼ်ႈဝႃႈ ဢသၢၵ်ႈ 60 ပၢႆ ပိူၼ်ႈၵေႃႈႁဵတ်းသိုၵ်းဝႃႈ ၶဝ်ဢမ်ႇမီးၵုင်ႇဝႃႈ ၶဝ်ဢမ်ႇႁဵတ်းၼၼ်ႁဵတ်းၼႆဝႃႈ။ လီဢမ်ႇလီ တင်းလီတင်းၸႃႉ သိုၵ်းၶူဝ်းၶဵဝ်လဵင်ႉဝႆႉၵေႃႈ တင်းၶႅၼ်းၵွၼ်ႇ။ ပေႃးသိုၵ်းၶူဝ်းၶဵဝ်ဢမ်ႇလဵင်ႉဝႆႉ ၵမ်းလွႆ ဢဝ်မႃးၵႂႃႇတႃႇၽႂ်ၽွင်ႈ ပိူၼ်ႈၵေႃႈ သိုၵ်းမၢၼ်ႈမႃးဢဝ်ၵႂႃႇလႆႈပၼ် 125,000 ၼၼ်ႉ။ ပေႃးဝႃႈ ပေႃးယႃႇၵိၼ်ၼႆ ႁမ်ႉဝႃႈၵမ်ႉၵိၼ်ၼႆ မၼ်းၵိၼ်ယႃႈၼႆ မၼ်းလၼ်ႇၼႆၵၼ်ၼေႃႈ။ ပေႃးပိူၼ်ႈယွပ်းမႃးႁမ်ႉပႃး ပေႃးၶဝ်တင်းၵိၼ်တင်းၶၢႆယဝ်ႉ ပေႃးၶဝ်ၵိၼ် ပေႃးၶဝ်ၶၢႆ ၶဝ်တေဢဝ်ႁၢင်ႈၵိၼ်ၼႃႇ ၼွင်ႉႁဝ်းၶၢႆပၢႆၵိၼ်ၼႆၼၼ်ႉၼႃႇ ႁဝ်းၵေႃႈဢမ်ႇၸၢင်ႈလၢတ်ႈ။ ႁဵတ်းသိုၵ်းၶူဝ်းၶဵဝ်ႁႂ်ႈမိူဝ်ႈလႆႈငိုၼ်းလိူၼ်ၼမ်လူး။ လႆႈၼမ် လႆႈၼမ် တႄႉႁႃႉ ဢမ်ႇႁူႉ ႁႃႉႁူႉတႄႉ ဢၼ်ၶဝ်ယိုဝ်းၵၼ်ၼႆႉ ဢၼ်ၶၢဝ်ႇလင် ဢုတ်ႉတမၵေႃႈဢဝ်လူင်း ဢၢႆႈဝၼ်းၵေႃႈဢဝ်လူင်း လႃႇပေႃႈယွမ်းမႃးလႃႇဝႃႈ ႁူဝ်ႁႃႉ တႄႉတႄႉၼႆႉ ႁႃႉႁူႉမႃးလႄႈ။ ၶႃႈၶႂ်ႈဝႃႈၼႆၼႃႇ လႆႈၼမ်။